မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 21 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ၸဝ်ႈယွတ်ႈသိုၵ်းႁူဝ်ပဝ်ႈလူင် RCSS ၶဝ်ႈႁူမ်ႈလူႇတၢၼ်း ၼႂ်းဝၼ်းၽဝ်ၶၢပ်ႈတူဝ် ၸဝ်ႈၶူးမႁႃႇဢၼုၽၼ်း။ ဝၼ်းထီႉ 20 လိူၼ်ထူၼ်ႈ 8 ပီ 2026 လိူၼ် 9 မႂ်ႇ 7 ၶမ်ႈ ပီတႆး 1120 ၼီႈ ပဵၼ်ဝၼ်းၽဝ်ၶၢပ်ႈတူဝ် ၸဝ်ႈၶူးမႁႃႇဢၼုၽၼ်း ဢၽိဝတ်ႉထၼူဝ်း တီႈဝတ်ႉဢႃႇရၢမ်းပႃႇၵူၺ်ႈ ပႃႇပဝ်ႈ 2 ၸႄႈဝဵင်းသႃလၽီး ၸႄႈတွၼ်ႈၵဵင်းမႂ်ႇ မိူင်းထႆး မီးသင်ႇၶၸဝ်ႈလႄႈ ပီႈၼွင်ႉတႆး ထႆး ဢိၵ်ႇတင်း ၸၢဝ်းၶိူဝ်းၼႂ်းမိူင်းထႆး ၶဝ်ႈႁူမ်ႈၵိုၼ်းၶွၼ်ႈလႄႈ ယူႇတီႈၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ဢွၼ်ႁူဝ်လုၵ်ႈၼွင်ႉပွင်ပၢႆ ၶဝ်ႈႁူမ်ႈလူႇတၢၼ်း ႁပ်ႉပဵၼ်ငဝ်ႈၸဝ်ႈတႃႇၼၸွမ်းၼႆယူႇယဝ်ႉ။ ၸွမ်သိုၵ်းလူင်ယွတ်ႈသိုၵ်း လႆႈႁပ်ႉပဵၼ်ၸဝ်ႈတႃႇၼ ၶူဝ်းလူႇသင်ႇၶႃႇၸဝ်ႈ ႁူမ်ႈသၢင်ႈငိုၼ်း 168,500 ဝၢတ်ႇလႄႈ လႆႈမွၵ်ႇလၢတ်ႈၶေႃႈၵႂၢမ်း မွင်ႈၸႂ်ၸွမ်းပီႈၼွင်ႉၸိူဝ်ႉၶိူဝ်း ၸဝ်ႈၶူး မႁႃႇဢၼုၽၼ်းလႄႈ ၽၢၵ်ႇထိုင်ၽူႈမႃးၶဝ်ႈႁူမ်ႈတင်းသဵင်ႈဝႃႈ ႁႂ်ႈမေႃႁၵ်ႉၸိူဝ်ႉၶိူဝ်းတူဝ်ၸဝ်ႈၵဝ်ႇ မေႃၽွမ်ႉသဵင်ပဵင်းပၢၵ်ႇၵၼ်ၼႆသေ ဝၢႆးၼၼ်ႉၵေႃႈ လႆႈတႄႇၸုတ်ႇၽဝ်ၶၢပ်ႈတူဝ် ၸဝ်ႈၶူးမႁႃႇဢၼုၽၼ်းၵႂႃႇ တႄႇၶၢဝ်းယၢမ်းဝၢႆးဝၼ်း 3 မူင်း 50 မိၼိတ်ႉၼၼ်ႉ ဝႃႈၼႆၶႃႈ။ ပၢင်ၸႃႇပၼ ၸဝ်ႈၶူးမႁႃႇဢၼုၽၼ်းၼႆႉ တႄႇမႃးမိူဝ်ႈဝၼ်းထီႉ 14 ထိုင်ဝၼ်းထီႉ 20 လိူၼ်ထူၼ်ႈ 8 ပီ 2026 ၶၢဝ်းတၢင်း 7 ဝၼ်း မီးပီႈၼွင်ႉၶႅၵ်ႇ ၵူႈတီႈၵူႈတၢင်း မႃးႁူမ်ႈလူႇတၢၼ်းၵိုၼ်းၶွၼ်ႈၵူႈဝၼ်း။ ၼႂ်းဝၼ်းၸၢင် ယွၼ်းၼွမ်းၶႃႈ ၼႂ်းဝၼ်းပၢင်ၸႃႇပၼသၢင်းၵျူဝ်ႇ ဝၼ်းလိုၼ်းသုတ်းၼႆႉ သင်ႇၶၸဝ်ႈတူၼ်ၼိုင်ႈ လႆႈလူဢၢၼ်ႇ ပိုၼ်းၵႅပ်ႈ ၸဝ်ႈၶူးမႁႃႇဢၼုၽၼ်းလႄႈ ၸဝ်ႈၸရေးႁေႃးလိၵ်ႈလင်ႇၵႃႇၸၢပ်ႈလႅပ်ႈ ဝၢၵ်ႇထိုင် ၸဝ်ႈၶူး ဢၼ်လႆႈလူႉလွၼ်ႇၶဝ်ႈသူၼ်မႁႃႇၶမ်းၵႂႃႇၼၼ်ႉ ယူႇယဝ်ႉၼႆဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 8 ပီ 2026 ၼၼ်ႉ ဢၼ်ပဵၼ်ပီႈၼွင်ႉလႄႈ ဢူၺ်းၵေႃႉၸမ်ၸႂ်ၸဝ်ႈၶူး ႁူမ်ႈၵၼ်လၢတ်ႈၼႄၸုမ်းသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ ဢၼ်ၸဝ်ႈၶူးလႆႈလူႉလွၼ်ႇၵႂႃႇၼႆႉ ပဵၼ်ၶၢဝ်းယၢမ်းလႂ် ယွၼ်ႉတၢင်းပဵၼ်သင်ၼႆတႄႉ ပႆႇႁူႉလီလီ။ ၾၢႆႇတၢင်းႁူင်းယႃၶဝ်တႄႉ လၢတ်ႈဝႃႈ ယွၼ်ႉသဵၼ်ႈလိူတ်ႈႁူဝ်ၸႂ်တႅၵ်ႇၼႆၵူၺ်းၶႃႈဢေႃႈ။ ဢၼ်မၼ်းၸဝ်ႈလူႉလွၼ်ႇၵႂႃႇၼႆႉၵေႃႈ ဢမ်ႇလႆႈႁၼ်ၸႂ်မၼ်းၸဝ်ႈ။ မိူဝ်ႈၼႃႈတေလူႉလွၼ်ႇၼႆႉ မၼ်းၸဝ်ႈဢမ်ႇလႆႈပဵၼ်တၢင်းပဵၼ်ဢီႈသင်။ ပိူင်ပဵၼ်မၼ်းတႄႉၵေႃႈ ၶမ်ႈဝၼ်းထီႉ 11 လိူၼ်ထူၼ်ႈ 8 ပီ 2026 ၼၼ်ႉ မၼ်းၸဝ်ႈၶဝ်ႈၵိင်းၶဝ်ႈၼွၼ်း တီႈၼႂ်းႁွင်ႈၼွၼ်းမၼ်းၸဝ်ႈသေ ထိုင်မႃးဝၼ်းထီႉ 12 လိူၼ်ထူၼ်ႈ 8 ဢမ်ႇႁၼ်မၼ်းၸဝ်ႈဢွၵ်ႇႁွင်ႈၼွၼ်းတင်းဝၼ်းလႄႈ ၵၢင်ၶမ်ႈၸင်ႇလႆႈယႃႉၽၵ်းတူႁွင်ႈၼွၼ်းသေ ၶဝ်ႈမိူဝ်းတူၺ်းႁၼ်မၼ်းၸဝ်ႈ ၽွင်းၼၼ်ႉ မၼ်းၸဝ်ႈပေႃးလူႉလွၼ်ႇၵႂႃႇယဝ်ႉၶႃႈ လၢတ်ႈၼႄၼင်ႇၼၼ်။ ၸဝ်ႈၶူးမႁႃႇဢၼုၽၼ်း ဢၽိဝတ်ႉထၼူဝ်း ၼႆႉပဵၼ်ၽူႈၵွၼ်းဝတ်ႉဢႃႇရၢမ်းပႃႇၵူၺ်ႈ ၸႄႈဝဵင်းသႃလၽီး ၸႄႈတွၼ်ႈၵဵင်းမႂ်ႇ ပဵၼ်သင်ႇၶတႆးၸဝ်ႈၼိုင်ႈ ဢၼ်ၶတ်းၸႂ်ဢွၼ်ႁူဝ်ၼမ်းၼႃႈ ပွင်သၢင်ႈၼႃႈၵၢၼ်သႃႇသၼႃႇ ႁႂ်ႈပေႃးႁုင်ႈႁိူင်းၶိုၼ်ႈယႂ်ႇၸဝ်ႈၼိုင်ႈလႄႈ ပဵၼ်ပႃးၵႅမ်ၽူႈၵွၼ်းဝတ်ႉပႃႇပဝ်ႈ ဝဵင်းၵဵင်းမႂ်ႇ။ ဢၼ်ၸဝ်ႈလႆႈလူႉလွၼ်ႇၵႂႃႇၼႆႉ ပဵၼ်လွင်ႈလူႉယႂ်ႇသုမ်းလူင် ပုၼ်ႈတႃႇမုင်းႁေႃႁိူၼ်းလႄႈ ပီႈၼွင်ႉၸၢဝ်းၶိူဝ်းတႆး ဢိၵ်ႇပႃး တူင်ႇဝူင်းသႃႇသၼႃႇတႆး တႄႉတႄႉဝႃႈဝႃႈယူႇယဝ်ႉ ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ တၢင်ႇဝႆႉၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းမွင်ႈၸႂ်ၼႆၶႃႈၼေႃႈ။ ၶဝ်သွင်ၵေႃႉၼႆႉ ပဵၼ်ၵေႃႉႁၵ်ႉၵၼ်သေၵေႃႈ လႆႈၸတ်းႁဵတ်းပွႆးပၢင်ၶႅၵ်ႇ ဝၢႆးသေပွႆးပၢင်ၶႅၵ်ႇယဝ်ႉယဝ်ႉၼႆ ၸိူဝ်းၶဝ်ၼႆႉၵေႃႈ ဢွၼ်ၵၼ်ၵႂႃႇဢႅဝ်ႇလႄႇ ဢၼ်ႁွင်ႉဝႃႈၵႂႃႇႁၼ်းၼီးမုၼ်း ဢၼ်ဝႃႈၼၼ်ႉၶႃႈဢေႃႈ။ ၵူၺ်းၵႃႈဝႃႈ ပဵၼ်ၽေးၵိုင်ႉၵၢင်ႉ ႁိူဝ်းမိၼ်တူၵ်းႁဵဝ်ၵေႃႈ လႆႈလူႉသဵင်ႈသၢႆၸႂ်ၵႂႃႇ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈၽွင်းၵၢင်ၶမ်ႈ ဝၼ်းထီႉ 17 လိူၼ်ထူၼ်ႈ 8 ပီ 2026 ၼိူဝ်ၵုၼ်သိပ်းၼွတ်ႉ မိူင်းၵရိတ်ႉၼႆၶႃႈၼေႃႈ။ ပဵၼ်တီႈၸိုင်ႈမိူင်းၵရိတ်ႉၼႆၶႃႈ။ ၽေးၵိုင်ႉၵၢင်ႉၼႂ်းပွၵ်ႈၵမ်းၼႆႉ မီးၵူၼ်းလူႉသဵင်ႈသၢႆၸႂ်ႁူမ်ႈယဝ်ႉပဵၼ်သၢမ်ၵေႃႉၼႆၶႃႈဢေႃႈ။ ၼႂ်းသၢမ်ၵေႃႉၼၼ်ႉၵေႃႈပဵၼ် ဢလႅၵ်ႉသၢၼ်းတႃး ၶရူဝ်းမီးၶႃႈ လႄႈ မႃႇရီႇဢေႇ ဢေႇပရၢတ်ႉၼႆၼေႃႈ။ ၶဝ်ၼႆႉပဵၼ် တေလႆႈဝႃႈပဵၼ်ၵေႃႉႁၵ်ႉၵၼ်ၶႃႈၼေႃႈ၊ ပဵၼ်ၽူဝ်မေးၵၼ် ပဵၼ်ၸၢဝ်းဢင်းၵိတ်ႉၼႆၶႃႈဢေႃႈ။ ၶဝ်သွင်ၵေႃႉၼႆႉၵေႃႈ လႆႈၸတ်းႁဵတ်းပွႆးပၢင်ၶႅၵ်ႇ ပေႃးဝႃႈပွႆးပၢင်ၶႅၵ်ႇယဝ်ႉၼႆ ဢၼ်ၶဝ်သွင်ၵေႃႉၼႆႉၵေႃႈ လႆႈ တေလႆႈဝႃႈၸိူင်ႉႁိုဝ် လႆႈၸဝ်ႈ ဢၼ်ႁႄႇလီႇၶွပ်ႇတႃႇၼႆႉၶႃႈၼႃႇ မၼ်းတေမီးမိူၼ်ၸိူင်ႉဝႃႈ တေၵႂႃႇဢႅဝ်ႇတီႈၼၼ်ႈ တီႈၼၼ်ႈ တီႈၼၼ်ႈၶႃႈ ႁဵတ်းၸိူင်ႉၼၼ်ၶႃႈၼႃႇၼေႃႈ။ ၶဝ်ၼႆႉၵေႃႈ လႆႈၶၢတ်ႈႁိူဝ်းမိၼ်ႁႄႇလီႇၶွပ်ႇတႃႇ ႁူမ်ႈပႃးတင်းၵူၼ်းၶပ်းသေၵေႃႈ လုၵ်ႉတီႈဝဵင်းမႃႇၶူဝ်ႇပူဝ်ႇလူဝ်ႇ မီးဝႆႉႁိမ်းၸမ်ဝဵင်းဢေႇထႅၼ်ႇၼႆႉ ပိူဝ်ႈတႃႇမုင်ႈၼႃႈၵႂႃႇတီႈၵုၼ်သီႇၼွတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပိူဝ်ႈတႃႇၵႂႃႇဢႅဝ်ႇ ၵႂႃႇလႄႇ ၵႂႃႇလိုဝ်ႈႁိူဝ်ႉလိုဝ်ႈၸႂ် ၵႂႃႇႁၼ်ႇၼီႇမုၼ်း ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၵူၺ်းၵႃႈဝႃႈ လႆႈပဵၼ်ၽေးၵိုင်ႉၵၢင်ႉသေၵေႃႈ ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ ဝႃႈႁဵတ်းၸိူင်ႉၼႆဢေႃႈ။ ၵဵဝ်ႇၵပ်းလွင်ႈၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵူတ်ႇထတ်းပိူင်ပဵၼ် လွင်ႈတၢင်းလၢႆးႁူဝ်ယွႆႈယမ်း ၵဵဝ်ႇလူၺ်ႈလွင်ႈၽေးၵိုင်ႉၵၢင်ႉ ၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈဢၼ်ၶႃႈလၢမ်းဝႃႈ မၼ်းတေၵဵဝ်ႇၶွင်ႈၸွမ်းၾိင်ႈၾႃႉရႃႇသီႇႁိုဝ် ဢမ်ႇၼၼ်ၵေႃႈ ၵဵဝ်ႇၶွင်ႈၸွမ်း မိူၼ်ၸိူင်ႉဝႃႈ ထႅၵ်ႉၼိၵ်ႉ ၵဵဝ်ႇလူၺ်ႈလွင်ႈၶိူင်ႈႁိူဝ်းမိၼ်ႁႄႇလီႇၶွပ်ႇတႃႇၼႆႉႁိုဝ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပိူၼ်ႈၵေႃႈတေသိုပ်ႇၵူတ်ႇထတ်းၵႂႃႇ ဝႃႈႁဵတ်းၸိူင်ႉၼႆၶႃႈ။ ၶေႃႈမုၼ်းၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝေႃးၾေႃးရမ်ႇ တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း မိူင်းၵူၼ်းၶူင်းၵၢင်လူင်ၼႆႉ ဢမ်ႇမီးဢီႈသင်မၼ်ႈၵိုမ်းၶႃႈၼေႃႈ။ မၢင်ၸိူဝ်းၼႆႉ ယူႇတီႈၼႂ်းမိူင်းၵူၼ်းၶႃႈၼေႃႈ ႁူပ်ႉထူပ်းၺႃးလွင်ႈၶဵင်ႇတႃႉ တင်းၼမ်တင်းလၢႆ ဢမ်ႇဝႃႈတေပဵၼ်တီႈယူႇတၼ်းသဝ်း လွင်ႈယူႇလွင်ႈၵိၼ် လွင်ႈႁႃၵိၼ်လဵင်ႉတွင်ႉ ၵၢၼ်ၸႂ်ႉတိုဝ်း ပေႃးဝႃႈၸၢတ်ႈပၢၼ်ၼႆႉ ထူပ်းတၢင်းယၢပ်ႇၽိုတ်ႇ ထူပ်းၵိၼ်းလၢႆၸိူဝ်ႉလၢႆလွင်ႈ ၵူၺ်းၵႃႈဝႃႈ ဢႃႇယုယိုၼ်းယၢဝ်း ႁဵတ်းၸိူင်ႉၼႆၼေႃႈ။ မၢင်ၵေႃႉၼႆႉဝႃႈ ဢူဝ်း တုၵ်ႉၶၼႃႇၼႆ ၵူၺ်းၵႃႈဝႃႈ လႆႈတေႃႇသူႈၶဵင်ႇတႃႉယူႇတီႈၼႂ်းမိူင်းၵူၼ်းၼႆႉ ၸိူင်ႉၼႆၼေႃႈ။ မၢင်ၸိူဝ်းသမ်ႉ မီးၽဝၸၢတ်ႈပၢၼ်တီႈလီၶႃႈၼေႃႈ ဢမ်ႇဝႃႈတေပဵၼ် လွင်ႈပၢႆးပိင်ႇၺႃႇ လွင်ႈပၢႆး လွင်ႈငိုၼ်းတွင်း လွင်ႈတီႈယူႇတၼ်းသဝ်း လွင်ႈဝတ်းလွင်ႈဝႆ ၵူႈသမ်ႇသႅၼ်းပိူင် တဵမ်ထူၼ်ႈမူတ်း ၵူၺ်းၵႃႈဝႃႈ ဢႃႇယုသမ်ႉပွတ်းၼႆၼေႃႈ ဢမ်ႇၸၢင်ႈဝႃႈႁိုဝ်တႄႉၼေႃႈ မိူင်းၵူၼ်းလူင်ၼႆႉ။ ယဝ်ႉၵေႃႈ မၢင်ၸိူဝ်းၼႆႉၶႃႈၼေႃႈ မီးၽဝၸၢတ်ႈပၢၼ်တီႈလီ တႄႇတင်ႈၸၢတ်ႈပၢၼ်ၵူႈၼေႃႈ မိူၼ်ၸိူင်ႉၼင်ႇၶဝ်သွင်ၵေႃႉၼႆႉၵေႃႈ တေလႆႈဝႃႈပဵၼ်ၵေႃႉႁၵ်ႉၵၼ်ႁေ ၸတ်းပွႆးပၢင်ၶႅၵ်ႇ တိုၵ်ႉၸတ်းႁဵတ်းပွႆးပၢင်ၶႅၵ်ႇယဝ်ႉ ဢမ်ႇႁိုင်သင်ၼၼ်ႉၼႃႇၼေႃႈ ဢွၼ်ၵၼ်ၵႂႃႇႁၼ်ႇၼီႇမုၼ်းၼေႃႈ ႁေၵေႃႈ တေတႄႇၸၢင်ႈၸၢတ်ႈပၢၼ်ၵူႈၵႂႃႇၵေႃႈ ၺႃးၽေးၸိူင်ႉၼႆၵႂႃႇ ႁေလူႉသဵင်ႈသၢႆၸႂ်ၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ မိူင်းၵူၼ်းၼႆႉ ဢမ်ႇမီးသင်မၼ်ႈၵိုမ်း ၸိူင်ႉၼင်ႇဝႃႈၼၼ်ႉၶႃႈၼေႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် လွတ်ႈၽေးၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။